ဝၢႆးသေၼၼ်ႉယဝ်ႉတႄႉ ၸၢႆးယုမ်ႉလႄႈ ၼွင်ႉလိူၼ် လႆႈပဵၼ်ၸူႉႁၵ်ႉၵၼ်ၵႂႃႇတႄႉယဝ်ႉ။ လွင်ႈၼႆႉ ပီႈယိင်းဢမ်ႇလႆႈႁူႉၸွမ်းလူင်။ ပေႃးပီႈယိင်းမၼ်းႁူႉတႄႉ တေဝႃႈႁိုဝ်ဢမ်ႇႁူႉယဝ်ႉ။ ထၢင်ႇတႄႉ တေၺႃးၵိၼ်ၵႂၢမ်းပွင်ႉႁႃႉ တေထုၵ်ႇၸင်းႁႃႉ ဝူၼ်ႉဝႃႈတေပဵၼ်ယူႇသေလွင်ႈလွင်ႈယဝ်ႉ။ ၵူၺ်းၵႃႈ သင်လၢတ်ႈတီႈသိုဝ်ႈမၼ်းၵေႃႈ ဝၢႆးသေၸၢႆးယုမ်ႉလႄႈ ၼွင်ႉလိူၼ် ပဵၼ်ၸူႉႁၵ်ႉၵၼ်ယဝ်ႉတႄႉ မၼ်းၸၢႆးဢမ်ႇသူႈတၼ်းၸႂ်ထိုင်ပီႈယိင်းယဝ်ႉ။ 4-5 ဝၼ်း ဢမ်ႇႁၼ်ပီႈယိင်းၵေႃႈ ႁၢင်ႈဢမ်ႇမိူၼ်ႁိုဝ်ယဝ်ႉ။ ပွၵ်ႈၼိုင်ႈ တီႈႁိမ်းႁွမ်းၼၼ်ႉ တေပဵၼ်ပွႆး ပီႈယိင်းသမ်ႉႁွတ်ႈမႃးသေ ထၢမ်ဝႃႈ တေပဵၼ်ပွႆးယဝ်ႉ ၸွင်ႇမီးငိုၼ်းႁႃႉ။ ၸၢႆးယုမ်ႉတွပ်ႇဝႃႈ မီးယူႇဢိတ်းၼိုင်ႈ။ ဝၼ်းၼၼ်ႉ ပီႈယိင်းဢမ်ႇတၵ်ႉသဵင် ယုမ်ႉယုမ်ႉဝႆႉယူႇ။ မိူဝ်ႈထိုင်ပွႆးလႄႈ ၸၢႆးယုမ်ႉၵႂႃႇၸုၵ်းတူၺ်း ပိူၼ်ႈႁွင်ႉၵႂၢမ်းယူႇၼၼ်ႉ ပီႈယိင်းႁွတ်ႈမႃးႁိမ်းၸမ်သေ ဢဝ်ငိုၼ်းၵမ်ႈၽွင်ႈသႂ်ႇပၼ်ၼႂ်းထူင်ၸၢႆးယုမ်ႉယူႇ။ ၸၢႆးယုမ်ႉၵေႃႈ ဢမ်ႇတၵ်ႉသဵင်သင်။ ဝၼ်းၼၼ်ႉ ၸၢႆးယုမ်ႉဢမ်ႇဢႅဝ်ႇၸွမ်းသၢဝ်။ ၼွင်ႉလိူၼ်ဢမ်ႇလႆႈမႃးဢႅဝ်ႇပွႆး ယွၼ်ႉပိူဝ်ႈလူဝ်ႇတူၺ်းလိၵ်ႈ ၸၢမ်ပွႆးတွပ်ႇလိၵ်ႈယဝ်ႉ။ ပီႈယိင်းၵေႃႈဢမ်ႇႁွင်ႉ။ ၸၢႆးယုမ်ႉၵေႃႈ ဢႅဝ်ႇၸွမ်းဢူၺ်းၵေႃႉၸိူဝ်းၼၼ်ႉၵူၺ်းယဝ်ႉ။ မိူဝ်ႈပွႆးဝၢႆးယဝ်ႉၼၼ်ႉ ၸၢႆးယုမ်ႉၵမ်းၵမ်းၵႆႉမိူဝ်းတီႈႁိူၼ်းပီႈယိင်း တင်းၼွင်ႉလိူၼ်တႄႉ ဢမ်ႇသူႈလႆႈႁၼ် ယွၼ်ႉပိူဝ်ႈမၼ်းၶတ်းၸႂ်တူၺ်းလိၵ်ႈတႄႉတႄႉၼႆယဝ်ႉ။ ပွၵ်ႈၼိုင်ႈ ၸၢႆးယုမ်ႉမိူဝ်းတီႈႁိူၼ်းပီႈယိင်းမၼ်း။ ဝၼ်းၼၼ်ႉပဵၼ်ၵၢင်ဝၼ်း ၵူၺ်းၵႃႈ ပဵၼ်ဝၼ်းလိုဝ်ႈၵၢၼ်ဝၼ်းၼိုင်ႈလႄႈ ပီႈယိင်းဢမ်ႇၵႂႃႇၵၢၼ်။ မိူဝ်ႈႁွတ်ႈမိူဝ်းတီႈႁိူၼ်းၼၼ်ႉ ဢမ်ႇလႆႈႁၼ်ၽႂ်လႂ်။ ပီႈယိင်းတႄႉ တိုၼ်းမီးယူႇၼႆ ၸၢႆးယုမ်ႉႁူႉလီယူႇ။ လူတ်ႉပီႈယိင်းမီးဝႆႉယူႇ။ ၸၢႆးယုမ်ႉႁွင်ႉသေ ၶဝ်ႈႁိူၼ်းမိူဝ်း။ ပီႈယိင်း ပီႈယိင်း ၼႆသွင်သၢမ်ၵမ်းလႄႈ ဢမ်ႇငိၼ်းၶေႃႈတွပ်ႇၽႂ်လႂ်သေၵေႃႉ ထၢင်ႇဝႃႈပီႈယိင်းၵႂႃႇၶိုၼ်ႈႁွင်ႈၼမ်ႉ။ ၼင်ႈပႂ်ႉၵမ်းၼိုင်ႈၵေႃႈ ဢမ်ႇႁၼ်ၽႂ် မၼ်းႁွင်ႉထႅင်ႈ ပီႈယိင်း ပီႈယိင်း ၼႆသေ ပႆၵႂႃႇၸူးႁွင်ႈၼွၼ်းပီႈယိင်း။ ၽၵ်းတူႁွင်ႈၼွၼ်းဢမ်ႇဢိုတ်းဝႆႉ မီးၽႃႈၵၢင်ႈႁႄႉဝႆႉၵူၺ်း။ ၸၢႆးယုမ်ႉလၵ်ႉလွမ်ပၢၵ်ႈၽႃႈၵၢင်ႈသေ တူၺ်းၶဝ်ႈၵႂႃႇ။ တီႈတႄႉၵေႃႈ ပီႈယိင်းၼွၼ်းဝႆႉယူႇၼိူဝ်တီႈၼွၼ်း။ ၸၢႆးယုမ်ႉၵေႃႈ မိူၼ်ၼင်ႇတူၵ်းၸႂ်သေ ဢူဝ်း တီႈတႄႉၵေႃႈ ပီႈယိင်းမီးယူႇ ႁွင်ႉၵေႃႈဢမ်ႇတွပ်ႇသင်ဝႃႈ။ ၵႂၢမ်းၶေႃႈၼၼ်ႉ ပီႈယိင်းဢမ်ႇတွပ်ႇသင်ၶိုၼ်း ယုမ်ႉယုမ်ႉဝႆႉယူႇ။ ပီႈယိင်းဢမ်ႇၸႂ်ႈၼွၼ်းလပ်း တင်ႈၸႂ်ဢမ်ႇၶႂ်ႈႁိူဝ်ႈၸိူင်ႉၼၼ်ၵူၺ်း။ ၸၢႆးယုမ်ႉၶိုၼ်းထၢမ် ပီႈယိင်းဢမ်ႇယူႇလီႁႃႉ။ မၼ်းဝႃႈ ယူႇလီယူႇ ၼႆယဝ်ႉ။ လုၵ်ႉလႄႈ မႃးဢႅဝ်ႇပီႈယိင်းဢေႃႈ။ ဢမ်ႇပႆႇၶႂ်ႈလုၵ်ႉ တိုၵ်ႉၶႂ်ႈၼွၼ်းယူႇ။ ၸၢႆးယုမ်ႉယူႇတၢင်းၼွၵ်ႈသေ လၢတ်ႈတေႃႇပီႈယိင်း။ ပီႈယိင်းဢမ်ႇၶၢမ်ႇလုၵ်ႉလႄႈ ၸၢႆးယုမ်ႉၵေႃႈ ၶဝ်ႈၵႂႃႇၼႂ်းႁွင်ႈၼွၼ်းပီႈယိင်း ယူႇဝႃႈပီႈယိင်းတေဝႃႈသင်သေလွင်ႈလွင်ႈ။ ၵူၺ်းၵႃႈ ပီႈယိင်းဢမ်ႇတၵ်ႉသဵင်။ ၸၢႆးယုမ်ႉၼင်ႈဝႆႉၼိူဝ်တၢင်ႇၼင်ႈ ႁိမ်းၶၢင်ႈၼွၼ်းပီႈယိင်း။ ပီႈယိင်းတႄႉ ၼွၼ်းသေယၵ်ႉတူၺ်းၸၢႆးယုမ်ႉဝႆႉယူႇ။ ၸၢႆးယုမ်ႉၵေႃႈ ဢဝ်သၢႆတႃသေ ယၵ်ႉတူၺ်းၸွမ်းၼႂ်းလုၵ်းပီႈယိင်း ပေႃးၸွတ်ႇယူႇ။ တီႈႁိမ်းၶၢင်ႈတီႈၼွၼ်းပီႈယိင်းၼၼ်ႉ မီးဢွမ်ၸုငိုၼ်းသွင်ဢၼ် တႅမ်ႈၸိုဝ်ႈမၼ်းဝႆႉဝႃႈ တႃႇၼွင်ႉၸၢႆး ဢၼ်ၼိုင်ႈ သမ်ႉဝႃႈတႃႇပီႈယိင်းၼႆယူႇ။ တႃႇၼွင်ႉၸၢႆးဢၼ်ဝႃႈၼၼ်ႉ ၶႂ်ႈဝႃႈၵေႃႉလႂ်။ တီႈတႄႉမၼ်း ပီႈယိင်းဢမ်ႇလႆႈမီးၼွင်ႉၸၢႆးလူး၊ မီးၼွင်ႉယိင်းသွင်ၵေႃႉၵူၺ်းၼႃႇ။ ၸၢႆးယုမ်ႉၶႂ်ႈထၢမ်ႁႂ်ႈႁူႉယူႇၵေႃႈ ယွၼ်ႉဝႆႉလႆႈသေ ဢမ်ႇလႆႈထၢမ်မႅၼ်ႈ။ ၽွင်းၼၼ်ႉ ၸၢႆးယုမ်ႉဢမ်ႇၶႂ်ႈယူႇၼႂ်းႁွင်ႈၼွၼ်းပီႈယိင်းႁိုင်၊ မၼ်းဢမ်ႇသင်ႇထုၵ်ႇၵူဝ်ၽိတ်းပိူင်ႈၵႂႃႇသေလွင်ႈလွင်ႈ။ ၸၢႆးယုမ်ႉဢၢင်ႈလုၵ်ႉဢွၵ်ႇၵႂႃႇတၢင်းၼွၵ်ႈ။ ပီႈယိင်းသမ်ႉဝႃႈ တေၵႂႃႇလၢတ်ႈတေႃႇၽႂ်လႂ်တၢင်းၼွၵ်ႈ ပီႈဢမ်ႇပႆႇၶႂ်ႈလုၵ်ႉၼႃႈ ၼႆယူႇ။ ၸၢႆးယုမ်ႉၵေႃႈ ၸႂ်ၶိုၼ်ႈၶိုၼ်ႈ မိူၼ်ႁိုဝ်လူင်သေ ၶိုၼ်းၼင်ႈထႅင်ႈယူႇ။ ဢမ်ႇတၼ်းႁိုင်သင်ၼင်ႇၵဝ်ႇ သဵင်လူတ်ႉမေႃးၶဝ်ႈမႃး ဝၢင်းႁိူၼ်းမႃးလႄႈ ၶဝ်သွင်ၵေႃႉ ၼႅတ်ႈဢွၵ်ႇမႃးတၢင်းၼွၵ်ႈယဝ်ႉ။ ဝၢႆးသေၸၢႆးယုမ်ႉပွၵ်ႈမိူဝ်းယဝ်ႉတႄႉ ႁူဝ်ၸႂ်ၶိုၼ်ႈမၼ်းယင်းပႆႇႁၢႆ ဝူၼ်ႉလူင်မိူဝ်းၸွမ်းတၢင်း ပီႈယိင်းဢိူၺ် ပီႈယိင်း ၼႆယူႇ။ ၶၢဝ်းမႆႈၽိူဝ်ႇပိဝ်ၵေႃႈ ထိုင်မႃးယဝ်ႉ။ လုၵ်ႈႁဵၼ်းၸၼ်ႉ 10 ၶဝ်ၵေႃႈ တွပ်ႇလိၵ်ႈယဝ်ႉ။ ၶၢဝ်းယၢမ်းၼၼ်ႉ ပဵၼ်ၶၢဝ်းယၢမ်းလီသိူဝ်းၸႂ် တွၼ်ႈတႃႇၸၢႆးယုမ်ႉလႄႈ ၼွင်ႉလိူၼ်ယူႇ။ ၶဝ်ၵမ်းၵမ်းလႆႈႁၼ်ၵၼ် မၢင်ပွၵ်ႈၸူဝ်းၵၼ်ၵႂႃႇဢႅဝ်ႇသူၼ်မွၵ်ႇ၊ မၢင်ပွၵ်ႈၸူဝ်းၵၼ်ၵႂႃႇတူၺ်းငဝ်းတူင်ႇ။ လွင်ႈဝႃႈ ၸၢႆးယုမ်ႉမီးၸူႉၼႆ ပီႈယိင်းလွမ်ႁူႉၵႂႃႇယဝ်ႉ။ ၶၢဝ်းၶိင်ႇၼၼ်ႉ ပီႈယိင်းလႄႈၸၢႆးယုမ်ႉ ဢမ်ႇလႆႈတေႃႇၼႃႈတေႃႇတႃၵၼ်လီလီလႄႈ ပႆႇလႆႈငိၼ်းပီႈယိင်းဝႃႈၸိူင်ႉႁိုဝ်။ မီးၶမ်ႈၼိုင်ႈ ပီႈယိင်းမႃးၸူဝ်းႁွင်ႉၸၢႆးယုမ်ႉ ၵႂႃႇတူၺ်းငဝ်းတူင်ႉ။ ၸၢႆးယုမ်ႉလၢတ်ႈဝႃႈ ဢမ်ႇတၼ်း ဢဝ်ဝႆႉတၢင်ႇၶမ်ႈလႄႈ ပေႃးပီႈယိင်းၶႂ်ႈၵႂႃႇၵေႃႈ ၵႂႃႇၸွမ်းပိူၼ်ႈတၢင်ႇၵေႃႉလႄႈ ၼႆတေႃႇမၼ်း။ ပီႈယိင်းၵေႃႈလၢတ်ႈဝႃႈ ပေႃးၼွင်ႉဢမ်ႇၵႂႃႇၵေႃႈ ပီႈယိင်းဢမ်ႇၵႂႃႇယူဝ်ႉထၢင်ႇတႄႉ ၼႆယူႇ။ မိူဝ်ႈထိုင်မွၵ်ႈ 7 မူင်းၼၼ်ႉ လိူၵ်ႈလိူၵ်ႈလႄႇလႄႇ ၼွင်ႉလိူၼ်လႄႈ ဢူၺ်းၵေႃႉမၼ်း ၽုတ်းလူင်းမႃး မႃးႁွင်ႉၵႂႃႇတူၺ်းငဝ်းတူင်ႉၼင်ႇၵဝ်ႇယဝ်ႉဝႃႈ။ မိူဝ်ႈတႄႇမၼ်း ၸၢႆးယုမ်ႉဝႃႈဢမ်ႇတၼ်း။ ၼွင်ႉလိူၼ်သမ်ႉဝႃႈ သိုဝ်ႉၶႅပ်းဝႂ်မၼ်းဝႆႉယဝ်ႉ၊ သိုဝ်ႉၸဵမ်မိူဝ်ႈၸဝ်ႉပုၼ်း သိုဝ်ႉတီႈဢၼ်ၵႃႈယႂ်ႇမၼ်းၵွၼ်ႇ ယဝ်ႉၵေႃႈပဵၼ်တီႈၶႅမ်ႉမၼ်းထႅင်ႈၵွၼ်ႇ။ ၸၢႆးယုမ်ႉၵေႃႈ ဝူၼ်ႉၼႂ်းၸႂ်ဝႃႈ ဢမ်ႇၵႂႃႇၵေႃႈငိူဝ်ႈၵူၺ်းဢေႃႈ ၼႆသေ ၵႂႃႇၸွမ်းၼွင်ႉလိူၼ်။ မိူဝ်ႈၸၢႆးယုမ်ႉၶဝ်သွင်ၵေႃႉႁွတ်ႈၵႂႃႇၼၼ်ႉ ပိူၼ်ႈပေႃးၸမ်ၼႄယူႇယဝ်ႉ။ ၵူၼ်းပေႃးဢဝ်တီႈယူႇၽႂ်မၼ်းတဵမ်လူင်ဝႆႉယူႇ။ ၽွင်းယၢမ်းၸၢႆးယုမ်ႉၶဝ်သွင်ၵေႃႉ ယိပ်းမိုဝ်းၵၼ်သေ ၶဝ်ႈၵႂႃႇႁႃတီႈၼင်ႈယူႇၼၼ်ႉ လိူၵ်ႈလိူၵ်ႈသမ်ႉၵႂႃႇႁၼ်သႂ်ႇပီႈယိင်းၵမ်းလဵဝ်ယဝ်ႉ။ ပီႈယိင်းၶုတ်ႇႁုၵ်ႉမၢင်တိၼ်သိူဝ်ႈၸၢႆးယုမ်ႉသေ တူၺ်းသႂ်ႇၼႃႈတႃၶႅင်ၶႅင်ၸိူင်ႉၼၼ်ယဝ်ႉ။ ၽွင်းၼၼ်ႉ ၼွင်ႉလိူၼ်ဢမ်ႇတၼ်းၽၢင်ႉမႅၼ်ႈ ၽွင်းတိုၵ်ႉတူၺ်းငဝ်းတူင်ႉယူႇၼၼ်ႉတႄႉ ၸႂ်ပီႈယိင်းတေမိူၼ်ႁိုဝ်ယူႇၵေႃႈဢမ်ႇႁူႉယဝ်ႉ။ ၸၢႆးယုမ်ႉၵေႃႈဢမ်ႇတၼ်းႁူႉဝူၼ်ႉထိုင်ပီႈယိင်း ငဝ်းတူင်ႉပေႃးသုတ်းၵႂႃႇလၢႆလၢႆယဝ်ႉ။ မိူၼ်ၼင်ႇဝႃႈ ငဝ်းတူင်ႉပွတ်းဝႃႈပွတ်းၼၼ်ႉယဝ်ႉဝႃႈ။ ဢေႃႈ ၵူၼ်းႁဝ်းၽွင်းမီးႁိမ်းၸမ်ၵေႃႉႁၵ်ႉၼႆႉၼေႃႈ ၵူၼ်းႁဝ်းပေႃးဝႃႈႁၵ်ႉၵၼ်ယဝ်ႉ ႁိုဝ်တေၶႂ်ႈၽၢတ်ႇယၢၼ်ၵၼ် ႁူႉၶႂ်ႈယူႇၸမ် ႁိုဝ်တေၶႂ်ႈၽၢတ်ႇယၢၼ်ၵၼ် ႁူႉၶႂ်ႈႁၼ်ၶႂ်ႈယူႇၸမ်ၵၼ်ယူႇယဝ်ႉ။ ၸၢႆးယုမ်ႉလႄႈၼွင်ႉလိူၼ်ပဵၼ်ၸူႉႁၵ်ႉၵၼ်တႄႉယဝ်ႉ။ ပေႃးဢမ်ႇလႆႈႁၼ်ၵၼ်ၼိုင်ႈဝၼ်းၼႆ ၼင်ႇႁၢင်ႈႁိုင်ဝႃႈႁိုင် ယဝ်ႉၵေႃႈၸႂ်ထိုင်ၵၼ်ထိုင်တီႈပေႃးဢမ်ႇမီးတၢင်းသိူဝ်းၸႂ်လႆႈ။ ၸၢႆးယုမ်ႉလႄႈၼွင်ႉလိူၼ်ႁၵ်ႉၵၼ်ၼႆႉ ပေႃႈမႄႈၼွင်ႉလိူၼ်ၶဝ်ဢမ်ႇလႆႈႁူႉၸွမ်း။ လႆႈႁူႉဝႃႈ ပေႃႈမႄႈၶဝ်ၼႆႉ ၶႅၼ်လုၵ်ႈယိင်းၶဝ်ၼႃႇဝႃႈ။ ၸၢႆးယုမ်ႉၵေႃႈ ဢမ်ႇႁတ်းမိူဝ်းဢႅဝ်ႇၼွင်ႉလိူၼ်တီႈႁိူၼ်းသေပွၵ်ႈလူင်။ ပေႃႈၼွင်ႉလိူၼ်ၶဝ်လၢတ်ႈဝႃႈ ပေႃးပႆႇယဝ်ႉၵၢၼ်ႁဵၼ်း တေပႆႇလႆႈဝႆႉၸူႉ။ ပေႃႈၶဝ်ႁၢမ်ႈသီးဝႆႉၸိူင်ႉၼႆၵွၼ်ႇယဝ်ႉ။ ၼွင်ႉလိူၼ်ဝႆႉၸူႉၼႆႉ ၵူၼ်းတီႈႁိူၼ်းၶဝ်ဢမ်ႇႁူႉၸွမ်းသေၵေႃႉ ႁူႉၸွမ်းတိုၼ်းဢမ်ႇလႆႈၼၼ်ႉယဝ်ႉၼႃႇ။ ၵူၺ်းၵႃႈ ၼွင်ႉလိူၼ်ႁၵ်ႉၸၢႆးယုမ်ႉတႄႉယဝ်ႉဝႃႈ။ မၢင်ပွၵ်ႈၼွင်ႉလိူၼ်လၢတ်ႈဝႃႈ ၶႂ်ႈယူႇၸမ်ၸၢႆးယုမ်ႉတေႃႇၸူဝ်ႈ ဢမ်ႇၶႂ်ႈၽၢတ်ႇယၢၼ်သေဢိတ်း ၽွမ်ႉတႃႇယူႇၸွမ်းၵူႈၶၢဝ်းယၢမ်းလႄႈၵူႈတီႈယူႇၼႆယဝ်ႉ။ ၼွင်ႉလိူၼ်လၢတ်ႈၸိူင်ႉႁိုဝ်ၵေႃႈ ၸၢႆးယုမ်ႉဢမ်ႇႁတ်းႁဵတ်းၸွမ်းၼင်ႇၵၢင်ၸႂ်ၼွင်ႉလိူၼ်လႆႈ။ ၸၢႆးယုမ်ႉဢမ်ႇၸႂ်ႈၵူၼ်းဝူၼ်ႉပွတ်း။ ၸၢႆးယုမ်ႉဝူၼ်ႉႁၼ်ထိုင်ၸၢတ်ႈပၢၼ်ၼွင်ႉလိူၼ်တၢင်းၼႃႈၶၢဝ်းယၢဝ်းၵႆ ယဝ်ႉၵေႃႈ ဝူၼ်ႉၸွမ်းၼႂ်းၵႄႈၵၢင်တၢင်းႁၵ်ႉၵူၼ်းသွင်ၶိူဝ်း မိူၼ်ၼင်ႇၸၢႆးယုမ်ႉလႄႈၼွင်ႉလိူၼ်ထႅင်ႈၵွၼ်ႇယဝ်ႉ။